မႂ်ႇသုင်တင်းသဵင်ႈၶႃႈ ႁႅင်းမႂ်ႇႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶဝ်ယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ၶႃႈမီးတင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈဝႃႈ ပလိၵ်ႈၸွမ်းၶဝ်ႈၺွပ်းလူတ်ႉၵႃး ဢမ်ႇမီးဝႂ် ၼႂ်းဝၢၼ်ႈၽႃမူၼ်း ၵူၼ်းလႆႈယၢပ်ႇၽိုတ်ႇၼႆသေ တေမႃးတၢင်ႇထိုင်ၼႄပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ပလိၵ်ႈၶဝ်ႈသွၵ်ႈႁႃလူတ်ႉၵႃး ဢမ်ႇမီးဝႂ် ၸွမ်းဝၢၼ်ႈႁိမ်းႁွမ်း ၼႂ်းၸႄႈဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆးၼႆယဝ်ႉ။ လႆႈႁူႉဝႃႈ မိူဝ်ႈဝႃး ဝၢႆးဝၼ်း 1 မူင်းၼၼ်ႉ ပလိၵ်ႈၶဝ် ၶဝ်ႈၸႅတ်ႈလူတ်ႉၵႃး ဢမ်ႇမီးဝႂ် ၼႂ်းဝၢၼ်ႈၽႃမူၼ်း ၸႄႈဝဵင်းတူၼ်ႈတီးလႄႈ ၵူၼ်းဝၢၼ်ႈၶဝ် လႆႈဢွၼ်ၵၼ် ႁေႃႈလူတ်ႉၵႃးပၢႆႈၼႆယဝ်ႉ။ ၵူၼ်းပိုၼ်ႉတီႈၶဝ် လၢတ်ႈတီႈသိုဝ်ႇၶၢဝ်ႇ The People Point ဝႃႈ မိူဝ်ႈဝႃး ပလိၵ်ႈၶဝ် ၶဝ်ႈတႄႉၺွပ်းထိုင် ၼႂ်းႁိူၼ်း တီႈဝၢၼ်ႈၽႃမူၼ်း တၢင်းယူဝ်ႇမီးၼႆႉဢေႃႈ။ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ် ၼႅတ်ႈႁေႃႈလူတ်ႉႁေႃႈၵႃးၶဝ် ပၢႆႈတင်းဝၢၼ်ႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ထိုင်ယၢမ်းလဵဝ်ၵေႃႈ ၶဝ်တိုၵ်ႉၺွပ်းဢဝ်ၵႃး ဢမ်ႇမီးဝႂ် ပႃးတင်းလူတ်ႉၶိူင်ႈဢေႃႈ။ ပႃးၵႂႃႇလၢႆလမ်းတႄႉ ဢမ်ႇပႆႇလႆႈႁူႉၶႃႈၼႆယဝ်ႉ။ မိူၼ်ၼင်ႇ ၼႂ်းဝဵင်းတူၼ်ႈတီးၵေႃႈ ၶဝ်တိုၵ်ႉပႂ်ႉၸွမ်းသဵၼ်ႈတၢင်း လၢၼ်ႉၼမ်ႉၼဵင်ႈဝၢၼ် ဢေႇယႃႇဝတီႇ ႁိမ်းၸၼ်ႉၸွမ်တူၼ်ႈတီး ႁိမ်းႁွမ်းၵၢတ်ႇလူင်လႄႈ ႁိမ်းသူၼ်မွၵ်ႇပူဝ်ႇၶျူၵ်ႉၼႆယဝ်ႉ။ တႄႇဝၼ်းထီႉ 1 လိူၼ်ထူၼ်ႈ 6 ပီ 2025 တပ်ႉၶွင်ႇသီႇသိုၵ်းမၢၼ်ႈၶဝ် တမ်းၽႅၼ်ၵၢၼ် တႄႉၺွပ်းလူတ်ႉၵႃး ဢမ်ႇမီးဝႂ်သေ တေႃႇထိုင်ဝၼ်းမိူဝ်ႈၼႆႉၵေႃႈ လူတ်ႉၵႃး ဢၼ်ဢမ်ႇမီးဝႂ် လႆႈထုၵ်ႇတႄႉၺွပ်းၼၼ်ႉ ပႆႇၶိုၼ်းထုတ်ႇဢဝ်လႆႈၶိုၼ်းၼႆယဝ်ႉ။ ယွၼ်ႉတႄႉၺွပ်းလူတ်ႉၵႃး ဢမ်ႇမီးဝႂ်လႄႈ ႁဵတ်းႁႂ်ႈတိူဝ်ႉၶိူၵ်ႈ ပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးယူႇလီၵူၼ်းမိူင်းၶဝ် ယုပ်ႈယွမ်းဝႆႉယူႇၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ လႆႈမႃးတီႈသိုဝ်ႇၶၢဝ်ႇ တႆးထီႇဝီႇဢွၼ်ႇလၢႆးၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈၶဝ်ႈမႃးႁပ်ႉထွမ်ႇၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။